ၼင်ႈၽႃႇဝၼႃႇ 2 ၸူဝ်ႈမူင်းတဵမ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတႃႇၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်းယၢတ်ႇၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်းယၢတ်ႇၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်းယၢတ်ႇၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼႆႉ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼႆႉ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼႆႉ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈဢူႈၸႃၽိတ်း၊ သၢမ် လႆႈၵႃႈတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တွၼ်လႂ်တွၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸင်ႇပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼ်းဢဝ် ၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သႅင်ဝၢင်ႇ လူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူႈၸႃႇ ၽိတ်းလႄႈ ၵႃႈတမ်း ၽိတ်း ၽိတ်းမႃး ၼီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸင်ႇပဵၼ်ၼၼ်ႉလႆႈ တမ်းမႃးၽေႃႇၼိပ်ႉပၢၼ်ႇ သဝႆႇသႂ်ႇ ဢရႁၼ်ႇ သေ ၽႃႇဝတြႃး ပၺ်ႇၺႃႇ လႆႈပဵၼ်လႆႈ တမ်းမႃးၽေႃႇၼိပ်ႉပၢၼ်ႇ တေႃႇၼႆႉပႆ ဝႆႉတႃႇမိူဝ်းၼႃႈ ႁႂ်ႈၸဝ်ႈမၼ်းဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉဢထိထၢၼ်ႇ ဢဝ်ယင်းၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႈလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တွၼ်ႈ။ ၼိုင်ႈ ဢုတပယႃႇၼုပတ်ႉသၼၺၢၼ်ႇ လူႉၶိတ်ႉၶၼိင်ႇႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပတ်ႉသၼၺၢၼ်ႇ လူႉၶိတ်ႉၶၼိင်ႇႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပထၼၺၢၼ်ႇ လူႉၶိတ်ႉၶၼိင်ႇႁၼ် သင်ႇၶၢၼ်ႇၽႃႇၵွတ်ႇပဵၼ် ၶွင်ဢၼ်လီၵူဝ်မၢၵ်ႈၼႃႇ။ သီႇ ဢႃႇတိၼဝႃႇၼုပတ်ႉသၼၺၢၼ်ႇ လူႉၶိတ်ႉၶၼိင်ႇႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပတ်ႉသၼၺၢၼ်ႇ လူႉၶိတ်ႉၶၼိင်ႇႁၼ် ထိုင်ၵႂၢမ်းပိူဝ်ႈၼၢႆႇ ၼႂ်းဝတ်ႉတသူင်သၢၼ်။ ႁူၵ်း မုၼ်ႇၸိတုၵႃႇမယတႃႇၺၢၼ်ႇ လူႉၶိတ်ႉၶၼိင်ႇႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပတ်ႉသၼႃႇၺၢၼ်ႇ။ လူႉၶိတ်ႉၶၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ။ လူႉၶိတ်ႉၶၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ။ လူႉၶိတ်ႉၶၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင်။ ၼိုင်ႈ ႁႃဢၼတ်ႉတ၊ သွင် ႁၼ်ဢၼတ်ႉတ၊ သၢမ် တတ်းဢတ်ႉတ၊ သီႇ ထိုင်ဢမတမႁႃၼိရပၢၼ်ႇ။ ၵႅဝ်ႈလူင်ယိင်ႈလူင်ၽသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝတ်ႉၼႆႉလႄႈတႃႉ။ သႃႇထု သႃႇထု သႃႇထု။ ၼႆႉၵေႃႈ ၶေႃၸရိူၼ်းသုၵ်း ၸရိူၼ်းထမ်း ၸွင်ႇမီးၵႄႇၼၵ်ႉပတိပတ်ႉထမ်းတင်းလၢႆ တင်ႈတႄႇၽိၵ်ႉၶုသင်ႇၶ သႃႇမၼဵၼ်း သဝပႃႇသိၵႃႇ ႁဝ်းတေလႆႈမႃးဝၼ်းယၢႆးထမ်းမ ပိူဝ်ႈၵၢၼ်ပတိပတ်ႉ ၼႂ်းဢွၼ်တၢင်းၼၼ်ႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇၶႃၶႂႃ ထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ် တင်ႈဝႆႉဝူၼ်ႉၼိူဝ်တၵ်း ယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇပွၼ်ႈ ယႃႇပေယွၼ်ႇယၢၼ်ပွၼ်ႈ။ ပေႃးႁဝ်းၶဵင်ႇပွၼ်ႈတီႈၵေႃႈ ၸၢင်ႈႁဵတ်းႁႂ်ႈႁဝ်းၵၼ်သၼ်ႇ၊ ပေႃးႁဝ်းယွၼ်ႇယၢၼ်ပွၼ်ႈတီႈၼႆႉၵေႃႈ ၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ သင်ဝႃႈ သဵၼ်ႈတၢင်းသၢႆၵၢင်ၼၼ်ႉၼႆႉ ပဵၼ်သဵၼ်ႈတၢင်းၶွင်ပၺ်ႇၺႃႇ၊ ပဵၼ်သဵၼ်ႈတၢင်းၶွင်ပၺ်ႇၺႃႇ သဵၼ်ႈတၢင်းၶွင်ပိင်ႇၺႃႇ။ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ။ ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁဝ်းပေႃးမေႃဝၢင်းပဵၼ်ဢၼတ်ႉတႃႇလႆႈ။ ၵွပ်ႈပိူဝ်ႈဢၼ်မၼ်းၽုတ်းပေႃႇမႃး လၢႆၸိူဝ်ႉလၢႆလွင်ႈၼၼ်ႉ မၼ်းမီးဢတ်ႉတပဵၼ်ဢတ်ႉတ၊ ဢတ်ႉတၼွၵ်ႈၵေႃႈလီ ဢတ်ႉတၼႂ်းၵေႃႈလီ။ ပေႃးၸိူင်ႉၼၼ် ၸင်ႇမွၵ်ႇႁိုဝ် ယႃႇပေလိုမ်းဢၼတ်ႉတႃႇ။ ၵူၺ်းၵႃႈ ႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ယင်းပႆႇၶဝ်ႈၸႂ် ပွင်ႇၸႂ်ၼၼ်ႉတႃႇတိူဝ်ႉၵေႃႈ ႁဝ်းတူၺ်းတီႈဢၼ်လွမ် တူၺ်းၸႂ်ၶဝ်ႈဢွၵ်ႇၼၼ်ႉ ဢွၼ်တၢင်း တူၺ်းၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈၵိူတ်ႇ၊ ဢွၵ်ႇၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈတၢႆ။ ပွင်ၼႆႉၵေႃႈ ႁဝ်းပိၸႃရၼႃဝႃႈၵိူတ်ႇ၊ ဝႅပ်ႇၼႆႉၵေႃႈ ႁဝ်းပိၸႃရၼႃဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းသေၼၼ်ႉၵေႃႈ ထိုင်ပေႃးသုတ်း ဢမ်ႇၸႂ်ႈ။ ၸွင်ႇဝႃႈ သဵၼ်ႈတၢင်းသၢႆၵၢင် သဵၼ်ႈတၢင်းပၺ်ႇၺႃႇၼၼ်ႉ ဢဝ်တင်ႈတႄႇႁဝ်းၼင်ႈလပ်းတႃပႆယဝ်ႉၼႆႉၵေႃႈ ႁဝ်းၵေႃႈဢဝ် သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ ၵႂၢမ်းပိၸႃရၼႃၸွပ်ႇ ဢၼ်ၼႆႉ သွင်တူဝ်ပဵၼ်ၽူႈဢွၼ်ႁူဝ်။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ ဢၼ်ၼႆႉပဵၼ်သိၼ်။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ဢၼ်ၼၼ်ႉ ႁွင်ႉဝႃႈပဵၼ်သမႃႇထိ ႁွင်ႉဝႃႈပၺ်ႇၺႃႇ သိၼ် သမႃႇထိ။ ဝိပသ်သၼႃႇၼၼ်ႉၼႆႉ မၼ်းတေႁဵတ်းႁႂ်ႈႁဝ်းပၺ်ႇၺႃႇၼၼ်ႉၵိူတ်ႇၶိုၼ်ႈ။ သိၼ်ၼၼ်ႉၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်။ သမႃႇထိၼၼ်ႉၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ တင်းသၢမ်ဢၼ်ၼႆႉလႄႈ ႁူမ်ႈၵၼ် ႁူမ်ႈၵၼ်ၼႆလႄႈ ႁဵတ်းၵၢၼ်။ ၵူၺ်းၵႃႈ ၽူႈဢွၼ်ႁူဝ် ထူဝ်းၼႃႈမၼ်းတႄႉၵေႃႈ ၽူႈပဵၼ်ၵဝ်ႉငဝ်ႈမၼ်းတႄႉၵေႃႈ ပဵၼ်ပၺ်ႇၺႃႇ ပဵၼ်ၽူႈၵဝ်ႉ ပဵၼ်ဢွၼ်ႁူဝ်ထူဝ်းၼႃႈ။ ၵွပ်ႈပိူဝ်ႈၼႂ်းဢရိယမၵ်ႉၵ မီးဢွင်ႈပႅတ်ႇၼၼ်ႉ ပဵၼ်ပၺ်ႇၺႃႇၼမ်ၼႃႇ။ ၸင်ႇဝႃႈ ဢၼ်လႂ်ဢၼ်ႁဝ်းပတိပတ်ႉၼႆႉ မၼ်းပဵၼ်ပၺ်ႇၺႃႇၼမ်ၼႃႇ။ သိၼ် တီႈတႄႉတႄႉ ပေႃးႁဝ်းႁၼ်ဢၼ်မၢၼ်ႇတႄႉ ႁၼ်ၸွပ်ႇတႄႉ ပိၸႃရၼႃၸွပ်ႇတႄႉၵေႃႈ ၸင်ႇဝႃႈ သိၼ်ၼႆႉ မၼ်းၵေႃႈပဵၼ် ဢေႃႇတူဝ်ႇမႅတ်ႉတိၵ်ႉ ပဵၼ်ဢတ်ႉတၼူဝ်ႇမတ်ႉၶွင်မၼ်း။ သမႃႇထိဢၼ်ဝႃႈၼႆႉၵေႃႈ မၼ်းၵေႃႈၼိမ်မႃးႁင်းမၼ်းၼႃႇ။ ၸင်ႇဝႃႈ ပေႃးဝႃႈ ၽွၼ်းႁဝ်း မၼ်းတႅၵ်ႇမိူၼ်ၼင်ႇ တီႈဢွၵ်ႇၶၢဝ်းတၢင်းၼၼ်ႉ မၼ်းၵေႃႈႁၢင်ႈႁႅၼ်း လေႃႉဝူဝ်းလေႃႉမႃႉ ႁၢင်ႈႁႅၼ်းၶိူင်ႈၸၢင်ႈ ႁၢင်ႈႁႅၼ်းလူတ်ႉ ႁၢင်ႈႁႅၼ်းၵႃးမၼ်းလီလီ။ ပိူင်မၼ်းလီဢမ်ႇလီဢႃႈ၊ ထႃႈဝႃႈပဵၼ်လူတ်ႉပဵၼ်ၵႃးၵေႃႈ လွမ်မၼ်းမီးဢမ်ႇမီးဢႃႈၼႆၵေႃႈ သႂ်ႇဝႆႉ၊ ၼမ်ႉမၼ်းမီးဢမ်ႇမီးဢႃႈၼႆၵေႃႈ ထႅမ်ဝႆႉ ၵွၼ်ႇတေဢွၵ်ႇၶၢဝ်းတၢင်းၵႆၼၼ်ႉ မၼ်းတေမိူၼ်ၸိူင်ႉၼၼ်။ ၸင်ႇဝႃႈ သီႇလသမႃႇထိၼႆႉ မၼ်းမိူၼ်ၶိူင်ႈၽွမ်ႉယဝ်ႉ၊ ၵူၺ်းၵႃႈၽွမ်ႉယဝ်ႉၼႆႉ ၵူၺ်းၵႃႈမၼ်းပႆႇမီးၶွၼ်ႈႁေႃႈတိူဝ်ႉ။ ပၺ်ႇၺႃႇၼႆႉ မၼ်းပဵၼ်ၽူႈႁေႃႈ။ ဢထိပ်ႉပႄႇမၼ်းၼႆႉ ပဵၼ်ၸိူင်ႉၼၼ်။ ၸင်ႇဝႃႈ မၼ်းပဵၼ်ငၢၼ်းပၺ်ႇၺႃႇၼႆႉၼႃႇ၊ မၼ်းပဵၼ်ငၢၼ်းဝိပသ်သၼႃႇၼႆႉ မၼ်းပဵၼ်ငၢၼ်းပၺ်ႇၺႃႇ ဢၼ်ႁဝ်းထုၵ်ႇလီ ႁၼ်တီႈဢၼ်မၼ်းပဵၼ် ၽယူဝ်ႇၸၼ တီႈမၼ်း ႁွင်ႉဝႃႈ ႁၼ်တီႈမၼ်းပဵၼ် ဢၼ်ၸွပ်ႇ တီႈဢၼ်မၼ်းမီးတႄႉ ပဵၼ်တႄႉ ႁွင်ႉဝႃႈၸွပ်ႇ။ ယဝ်ႉၵေႃႈ ပိၸႃရၼႃ တီႈဢၼ်မၼ်းၸွပ်ႇ ႁွင်ႉဝႃႈ တီႈဢၼ်မၼ်းၸႂ်ႈတႄႉ ပဵၼ်တႄႉၼၼ်ႉၼႃႇ။ ႁႂ်ႈႁဝ်းပိၸႃရၼႃ ႁႂ်ႈမၼ်းထုၵ်ႇတီႈ။ ၸင်ႇဝႃႈ တၢင်းတီႈဢၼ်ႁဝ်းႁၼ်ယူႇလႄႈ တီႈဢၼ်ႁဝ်းပိၸႃရၼႃယူႇၼၼ်ႉ ႁႂ်ႈမၼ်းသမၢမ်ႇသမႃႇၵၼ်ပႆၼႆႉ။ ပေႃးႁဝ်းပိၸႃရၼႃ ၵူၺ်းၵႃႈႁဝ်းဢမ်ႇႁၼ် ဢၼ်ႁဝ်းႁၼ် ႁဝ်းသမ်ႉပိၸႃရၼႃၸိူင်ႉၼႆ ႁႂ်ႈမၼ်းၽသူမ်ၵၼ်ၼႆလႄႈ ႁဵတ်းၵၢၼ်ၸွမ်းၵၼ်ပႆၼႆႉ။ ၸင်ႇဝႃႈ ပေႃးႁဝ်းၼင်ႈလပ်းတႃပႆယဝ်ႉၼႆၵေႃႈ ႁႂ်ႈမၼ်းမီးၵၢၼ်ႁဵတ်းၵမ်းလဵဝ်။ ဢမ်ႇၸၢင်ႈႁဵတ်းသင် ဢမ်ႇၸၢင်ႈၸဵၼ်ႇၸႃႇသင်ၵေႃႈ ဢဝ်မႃးၸဵၼ်ႇၸႃႇတူၺ်း ၼႂ်းရၢင်ႇၵၢႆတူဝ်တူၼ်ၶွင်ႁဝ်းၼႆႉ။ ပူၼ်ႉမႃးယဝ်ႉ ထိုင်မိူဝ်ႈလဵဝ်ၼႆႉ ဢီႈသင်ၵေႃႈ မၼ်းမိူၼ်ၵဝ်ႇ၊ မၼ်းၶၢႆႉမႃးတိၵ်းတိၵ်း ၶၢႆႉပီ ၶၢႆႉလိူၼ် ၶၢႆႉဝၼ်းမႃးၼၼ်ႉၼႃႇ။ ဢသၢၵ်ႈႁဝ်းၵေႃႈ ၶၢႆႉမႃးၸွမ်း၊ တၢင်းထဝ်ႈၵေႃႈမႃးၸွမ်း၊ တၢင်းပဵၼ်ၵေႃႈမႃးၸွမ်း၊ ထိုင်တီႈသုတ်းၵေႃႈ တၢင်းတၢႆ ထိုင်မႃး မၢၼ်ႇမၢၼ်ႇၼႃႇ တၢင်းၼႃႈ။ ပေႃးၸၼၼ်ႉ ၼႂ်းဝေႇလႃႇၶွင်ႁဝ်းၼႆႉ မၼ်းပွၼ်ႈၼမ် ၸင်ႇဝႃႈ ၶၢဝ်းယၢမ်းတီႈဢၼ်မၼ်းမီးၵႃႈၶၼ် မၼ်းမီးဝေႇလႃႇတီႈဢၼ်ႁဝ်းထုၵ်ႇလီႁိမ် ၼႅတ်ႈၼႅတ်ႈဝႆးဝႆး ႁႂ်ႈမၼ်းပေႃးတၼ်းလႆႈၼၼ်ႉၼႃႇ။ မိူၼ်ႁဝ်းဢဝ်ပႆႁႃသႅင်ၼၼ်ႉၼႃႇ ႁႂ်ႈမၼ်းၶုတ်း ႁႂ်ႈမၼ်းထိုင် ႁႂ်ႈမၼ်းလႆႈဝႆးဝႆးၼၼ်ႉၼႃႇ ႁႂ်ႈမၼ်းလႆႈသႅင် ႁႂ်ႈမၼ်းလႆႈသႅင်ရတၼ။ မိူၼ်ႁဝ်းမႃးၸၢင်ႈတိုဝ်းပတိပတ်ႉၵၼ်ၼႆႉ လႆႈမႃးထွပ်ႇၺႃးသႃႇသၼႃႇၽြႃးပုတ်ႉထၸဝ်ႈၼႆႉ မိူၼ်ပဵၼ်ၵူၼ်းပႆႁႃသႅင်ဝႃႈ ပႆၶုတ်းသႅင်ဝႃႈ ၵေႃႈႁႂ်ႈလႆႈသႅင်ပွၵ်ႈၼၼ်ႉ။ ယႃႇပေဢဝ်မၢၵ်ႇႁိၼ်လၢပ်ႈၽႃႈပွၵ်ႈ ယႃႇပေဢဝ်မၢၵ်ႇႁိၼ်ပွၵ်ႈၼၼ်ႉ ဢဝ်ၵႅဝ်ႈဢဝ်သႅင်ပွၵ်ႈၼၼ်ႉ။ ၸိူင်ႉၼႆ ၵိုင်ႇတၢၼ်ႇ တီႈဢၼ်ႁဝ်းလႆႈမႃးထွပ်ႇၺႃးသႃႇသၼႃႇပုတ်ႉထၸဝ်ႈ လႆႈမႃးတိုဝ်းပတိပတ်ႉၵမ်ၵၼ်ၼႆႉ ပွင်ႇဝႃႈ ႁဝ်းလႆႈမႃးၶုတ်းႁႃသႅင် ၵေႃႈႁႂ်ႈမၼ်းပေႃးလႆႈသႅင်ၼၼ်ႉၼႃႇ မၼ်းၸင်ႇလႆႈၵိုင်ႇတၢၼ်ႇႁဝ်းၶုတ်းၼႃႇ။ ပေႃးၵႂႃႇမိူဝ်ႈတီႈလႆႈသႅင်ၼႆႉၵေႃႈ မၼ်းၵေႃႈတေလႆႈၸႂ်ႉၶၢဝ်းယၢမ်း တေလႆႈၸႂ်ႉတၢင်းဢွတ်း တၢင်းဢွတ်းတၢင်းၵၼ်ႈ တီႈဢမ်ႇလႆႈၵူဝ်ၼၼ်ႉၼႃႇ တေလႆႈႁတ်းႁတ်းႁၢၼ်ႁၢၼ်ၼႆလႄႈ ၶုတ်းႁႃဢဝ်တိၵ်းတိၵ်းၼၼ်ႉ။ လႆႈၶုတ်းႁႃဢဝ်တိၵ်းတိၵ်းၼၼ်ႉၼႆႉၵေႃႈ မိူၼ်ၼင်ႇႁဝ်းသွၼ်ယူႇၵူႈဝၼ်းၼၼ်ႉ မၼ်းၸဵပ်းမႃးတီႈတူဝ်ၼႆႉၵေႃႈ မၼ်းဢမ်ႇၸႂ်ႈတူဝ်ၵဝ်ၼႆႉ ပဵၼ်ဢၼတ်ႉတႃႇၼၼ်ႉၼႃႇ။ ဢၼ်ၼၼ်ႉၼႃႇ လၢႆးၶုတ်းမၼ်း မိူၼ်ႁဝ်းတိုၵ်ႉၶုတ်းသႅင်ယူႇၼၼ်ႉ မႃးတီႈၸႂ်ၵေႃႈမိူၼ်ၵၼ်ၼႃႇ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ တိုၵ်ႉၶုတ်းယူႇဢၼ်ၼၼ်ႉ။ ထႃႈဝႃႈ မၼ်းမႃးတီႈၸဵပ်းယဝ်ႉၼႆၼႆႉ မၼ်းၸူႉပႅတ်ႈၼိုင်ႈဢၼ်လဵဝ် မၼ်းၵေႃႈၵွႆႈၸမ်မႃးလွႆးလွႆးဢႃႈ။ ပေႃးဢွတ်းၸဵပ်းလႄႈ ဝၢင်းၸဵပ်းလႆႈၼႆႉ မၼ်းၵေႃႈၸမ်တီႈႁၼ်သႅင်ဢႃႈ။ ဢေႃႈ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇတီႈၼၼ်ႈ။ မိူဝ်ႈမၼ်းပႆႇၵိူတ်ႇတီႈၼၼ်ႈၼႆႉ မၼ်းၵေႃႈလဵၼ်ႈယူႇၸွမ်းတူဝ်ႁဝ်းၼၼ်ႉၼႃႇ။ ၵမ်းၵေႃႈၸဵပ်းၶႃ ၵမ်းၵေႃႈၸဵပ်းဢႅဝ်ၼၼ်ႉၼႃႇ၊ ၵမ်းၵေႃႈၸဵပ်းတွင်ႉ ၵမ်းၵေႃႈၸဵပ်းတူဝ် ၵမ်းၵေႃႈၸဵပ်းၵွၼ်ႈ။ ဢၼ်ၼႆႉ မိူၼ်ၼင်ႇႁဝ်းတိုၵ်ႉၶုတ်းယူႇၼႆႉ တိုၵ်ႉႁၼ်ငိူၼ်ႈ တိုၵ်ႉႁၼ်သၢႆ ဢၼ်သႅင်တီႈဢွၵ်ႇယူႇၼႆႉ။ ပေႃးၶုတ်းပႆၶုတ်းမႃးယဝ်ႉၼႆႉ ပေႃးၶဝ်ႈလိုၵ်ႉပႆယဝ်ႉၼႆႉၵေႃႈ မၼ်းပႆၶဝ်ႈထိုင်ၼိူဝ်ႉမၼ်းယဝ်ႉ။ ၸႂ်ၼႆႉ မၼ်းၽုတ်းပေႃႇမႃး။ ဢၼ်ႁဝ်းဝႃႈ ၸဵပ်းၸဵပ်းၸႂ် ၸႂ်တၢႆၼႆႉ ပေႃးၶႂ်ႈၵိူတ်ႇဢႃႈ ပေႃးတေတၢႆဢႃႈ ဢၢပ်ႇတေတၢႆတႄႉယဝ်ႉ ၸိူင်ႉၼႆ။ ၸဵပ်းတႄႉၸဵပ်းဝႃႈ ပေႃးၶႂ်ႈတၢႆဢႃႈ။ တႄႇဝႃႈ မၼ်းပႆႇၸဵပ်းတႄႉ တူဝ်ၼၼ်ႉ ပေႃးဝႃႈ မၼ်းယင်းတိုၵ်ႉႁၼ်ၸႂ်ယူႇ။ တႄႇဝႃႈ ပေႃးဝႃႈ မၼ်းပူၼ်ႉၸႂ်ယဝ်ႉၼႆ မၼ်းႁၼ်ၼိူဝ်ႉမၼ်းဢႃႈ။ ၵမ်းၼႆႉ ပေႃးၶုတ်းပႆၶုတ်းမႃးၼႆႉ တူဝ်ၵေႃႈႁၢႆပႆ ၸႂ်ၵေႃႈႁၢႆပႆ။ ၵူၺ်းၵႃႈ မၼ်းမႃးတီႈၸဵပ်းၼႆႉ ထိုင်တူဝ်ထိုင်ၸႂ် မၼ်းမႃးၸူႉတီႈၼႆႈသဵင်ႈသဵင်ႈ။ ဢၼ်ၼႆႉ မၼ်းထိုင်လွၼ်ႉ ထိုင်ၵႅၼ်ႇမၼ်းဢႃႈ။ ပေႃးဝႃႈ ၸုၼ်ႇလႄႈ ဝၢင်းၸဵပ်းတူဝ်ၼႆႉလႆႈၼႆၵေႃႈ ပိူၼ်ႈႁွင်ႉဝႃႈ မၼ်းၸမ်မၢၵ်ႇဢႃႈ၊ မၼ်းၸမ်ဢၼုလူမ်းၼႃႇ။ ဢၼုလူမ်းမၼ်းဝႃႈၼၼ်ႉ မၼ်းလူမ်းၶၼ် တင်းႁႃႈ တင်းမူတ်းတင်းသဵင်ႈၼႆႉ ပဵၼ်ဢၼုလူမ်း။ ၸူႉပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ ဝၢင်းပႅတ်ႈဢႃႈ။ ဢၼ်ၼႆႉ မၼ်းပဵၼ်တွၼ်ႈတႃႇတေၶုတ်းႁႂ်ႈလႆႈသႅင်ၵမ်းလဵဝ်။ ပေႃးၸိူင်ႉၼၼ် ပေႃးႁဵတ်းၸိူင်ႉၼႆပႆတိၵ်းတိၵ်း ၶုတ်းပႆၸိူင်ႉၼႆတိၵ်းတိၵ်းတႄႉၵေႃႈ ဢၼ်ႁၼ်ငိူၼ်ႈမၼ်းမီး၊ ဢမ်ႇႁၼ်ၼိူဝ်ႉမၼ်းမီး၊ ယဝ်ႉၵေႃႈ ဢမ်ႇႁၼ်လွၼ်ႉမၼ်းၼႆႉ မၼ်းမီးလႆႈ၊ မၼ်းတိုၼ်းမီး မၼ်းတိုၼ်းပဵၼ်လႆႈၼၼ်ႉ။ မၼ်းမီးတီႈႁဝ်းၶတ်းၸႂ် ၵျူဝ်းၸႃးၼၼ်ႉၼႃႇ၊ မၼ်းၵေႃႈတိုၼ်းတေလႆႈမၢၼ်ႇမၢၼ်ႇ။ ပေႃးႁဝ်းၸဵဝ်းၶုတ်း ၸဵဝ်းဝၢင်းလႆႈ ၸဵဝ်းႁဵတ်းယူႇတိၵ်းတိၵ်းၼႆၵေႃႈ မၼ်းၵေႃႈၸဵဝ်းထိုင်ၼၼ်ႉၼႃႇ။ မၼ်းမီးတီႈႁဝ်းမီးတၢင်းၶတ်းၸႂ် မီးတၢင်းဢွတ်းယိူၼ်ႉၵၼ်လႆႈၼႃႇ မၼ်းၸင်ႇတေလႆႈမႃးၼၼ်ႉၼႃႇ သႅင်ၼၼ်ႉ။ ပေႃးၸၼၼ် သိင်ႇတီႈႁဝ်းမႃးပိၸႃႇရၼႃႇလူၼႂ်းရၢင်ႇၵၢႆ တီႈမၼ်းတိတ်းၸပ်းၵပ်းႁဝ်းဝႆႉယူႇၼၼ်ႉ တႄႉဝႃႈ ဢၼ်တီႈလူမ်းထူၺ်ႈၸႂ်ၼႆႉ မၼ်းၵေႃႈတိတ်းၸပ်းၵပ်းႁဝ်းဝႆႉယူႇ မၼ်းၶဝ်ႈဢွၵ်ႇ ၶဝ်ႈဢွၵ်ႇတိၵ်းတိၵ်းၼၼ်ႉၼႃႇ။ ၸင်ႇဝႃႈ မၼ်းပဵၼ်ပရိယၢႆးၼၼ်ႉၼႃႇ။ မၼ်းပဵၼ်လၢႆးတီႈ ၶိုဝ်းႁဝ်းပွင်ႇၸႂ်ၼင်ႇႁိုဝ်လႄႈ ႁဝ်းပေႃးတေဝၢင်းလႆႈ တီႈဢၼ်မၼ်းတိတ်းၸပ်းၵပ်းႁဝ်း တီႈဢၼ်ႁဝ်းယုမ်ႇမႃးပဵၼ်တူဝ်ၶွင်ႁဝ်း။ ပေႃးၸၼၼ် ၸင်ႇဢထိပၢႆႁိုဝ် တူဝ်ၼႆႉ မၼ်းၸႂ်ႈၶွင်ႁဝ်းၼေႃႈ။ ၵူၺ်းၵႃႈ မၼ်းၸႂ်ႈၶွင်ႁဝ်းၼႆႉၵေႃႈ ႁဝ်းၵေႃႈတေလႆႈၸႂ်ႉ တေလႆႈတိုဝ်းၵမ်မၼ်းၼႆလႄႈ သိုပ်ႇၶၢဝ်းတၢင်း သိုပ်ႇပႆၸွမ်းသဵၼ်ႈတၢင်းပႆ ဢမ်ႇမီးမၼ်းၵေႃႈ သမ်ႉဢမ်ႇလႆႈ။ ၵူၺ်းၵႃႈ မၼ်းပဵၼ်ၶိူင်ႈတီႈႁဵတ်းႁႂ်ႈႁဝ်းလူဝ်ႇၶီႇပႆၼၼ်ႉၼႃႇ။ ပေႃးပဵၼ်မဵဝ်းဢၼ်ၽၢႆၼႆၵေႃႈ မၼ်းမိူၼ်ႁိူဝ်း မၼ်းမိူၼ်ပႄလႄႈ ႁဝ်းလူဝ်ႇလႆႈဢဝ်ၸႂ်မၼ်းၽၢႆပႆဢႃႈ။ ၵူၺ်းၵႃႈ မၼ်းၸႂ်ႈၶွင်ႁဝ်းတႄႉ ၵူၺ်းၵႃႈ ႁဝ်းသမ်ႉတေလႆႈၸႂ်မၼ်းၼႆလႄႈ ၽၢႆပႆတၢင်းၾင်ႇပုၼ်ႉ။ ၸင်ႇဝႃႈ မၼ်းမီးဢလၢင်းယဝ်ႉ မၼ်းမီးၶိူင်ႈတႃႇတေႁဵတ်းႁႂ်ႈႁဝ်းၶီႇယဝ်ႉ ႁဝ်းၵေႃႈလူဝ်ႇၸႂ်ႉႁႂ်ႈမၼ်းပဵၼ် ၽယူဝ်ႇၸၼ တီႈမၼ်းပဵၼ်ၼမ်ႉတွၼ်ႈၽွၼ်းလီ ႁိုဝ်ဝႃႈပဵၼ်ၽယူဝ်ႇၸၼ ဢၼ်လီတီႈသုတ်း။ ႁဝ်းလူဝ်ႇၸႂ်ႉမၼ်းပႆႁွၼ်တၢင်းတီႈဢၼ်လီတီႈသုတ်း။ ႁွၼ်တၢင်းတီႈဢၼ်မၼ်းလီတီႈသုတ်းၼႆႉ မၼ်းလူဝ်ႇပႆၼႃႇ။ ဢၼ်လီၶႅၼ်ႇၶႅၼ်ႇ လူဝ်ႇပႆဢႃႈ။ ဢမ်ႇၸႂ်ႈ မၼ်းတေသေၶဝ်ႈသေၶွင်ၼႆႉၼႃႇ မၼ်းတေသေ ဢလၢင်းလွၵ်းလွၵ်းလၢႆလၢႆၼႆႉ။ ဢၼ်ႁဝ်းလႆႈမႃးတူဝ်ၼႆႉ ပွင်ႇႁဝ်းလႆႈဢလၢင်းမႃး ၵေႃႈၸႂ်ႉႁႂ်ႈမၼ်းပဵၼ်ၽယူဝ်ႇၸၼ ၵေႃႈႁႂ်ႈမၼ်းပဵၼ်သဵၼ်ႈတၢင်းတီႈႁဝ်းတေပႆၼႆႉ ႁႂ်ႈမၼ်းလီတီႈသုတ်း မျၢတ်ႈလီတီႈသုတ်း ပရသိူတ်ႇတီႈသုတ်းၼၼ်ႉၼႃႇ ပိူၼ်ႈႁွင်ႉ။ ၸင်ႇတေၵိုင်ႇတၢၼ်ႇဝႃႈ ဢၼ်ႁဝ်းလႆႈမႃးပဵၼ်မၼုသ်သႃႇၼႆႉ ၸင်ႇတေၵိုင်ႇတၢၼ်ႇ ၸင်ႇတေ ဝႃႈႁဝ်းၸႂ်ႉတီႈဢၼ်မၼ်းမီးၽယူဝ်ႇၸၼတႄႉတႄႉ။ ၵွပ်ႈပိူဝ်ႈဝႃႈ မၼ်းမီးၵႃႈမီးၶၼ် ၼႂ်းမိူဝ်ႈဢၼ်ႁဝ်းယင်းတိုၵ်ႉမီး လၵ်ႉၶၼႃႇ 32 တဵမ်ထူၼ်ႈ ယင်းတိုၵ်ႉပႆလႆႈမႃးလႆႈ ယင်းတိုၵ်ႉထွမ်ႇလႆႈ တိုၵ်ႉႁၼ်လႆႈယူႇၼႆႉ ဢၼ်ၼႆႉမၼ်း မၼ်းမႅၼ်ႈတီႈမႅၼ်ႈတၢင်းမၼ်းၼေႃႈ၊ မၼ်းၸပ်းၶိင်ႇၸပ်းၶၢဝ်းၸပ်းယၢမ်းမၼ်းယဝ်ႉ။ ႁဝ်းၵေႃႈလူဝ်ႇႁၢင်ႈႁႅၼ်းၽွမ်ႉ လီလီငၢမ်းငၢမ်းၼႆလႄႈ ပႆႁႂ်ႈမၼ်းပေႃး ထိုင်တီႈလီတီႈသုတ်း။ ဢၼ်ၼႆႉပႄႇဝႃႈၸိူင်ႉၼႆ သိင်ႇတီႈဢၼ်ႁဝ်းၼင်ႈ တီႈႁဝ်းမီးတူဝ်ၼႆႉ ၼင်ႈၼႆႉ ၼႆႉပွင်ႇဝႃႈ ႁဝ်းပႆတီႈဢၼ်လီတီႈသုတ်း ပရသိူတ်ႇတီႈသုတ်း ပဵၼ်ၽယူဝ်ႇၸၼတီႈသုတ်း။ ၵေႃႈႁႂ်ႈပွင်ႇသေၼႆလႄႈ မၢင်ပွၵ်ႈ ပေႃးႁဝ်းၼင်ႈပႆယဝ်ႉၵေႃႈ ပွင်ႇဝႃႈ မိူၼ်ၼင်ႇႁဝ်းတိုၵ်ႉဢွၼ်မၼ်းပႆ တၢင်းတီႈဢၼ်ပရသိူတ်ႇတီႈသုတ်းၼႃႇ။ ၸင်ႇဝႃႈ ႁဝ်းမႃးတိုဝ်းပတိပတ်ႉၵၼ်ၼႆႉ မၼ်းပဵၼ်တၢင်းပရသိူတ်ႇတီႈသုတ်း ပဵၼ်သဵၼ်ႈတၢင်းတႃႇတေပိုတ်ႇ ၽတူၼိပ်ႉပၢၼ်ႇ လႅဝ်ႉၵေႃႈ ပိၵ်ႉၽတူဢပႃႇယၽုမ်ႇတင်းသီႇ မိူၼ်ႁဝ်းၶတ်းၸႂ်ၽၢႆႇ ၶတ်းၸႂ်လုၺ်ႈ ၶတ်းၸႂ်ၽၢႆႇ ပူၼ်ႉ ၼႂ်းတုၵ်ႉၵတိၽုမ်ႇၼၼ်ႉ ပေႃးထွႆၵေႃႈပွၵ်ႈၶိုၼ်းၼႃႇ၊ ပေႃးလိူၼ်ၼႃႈၼႆႉၵေႃႈတေပူၼ်ႉၼႃႇ။ တေလႆႈၶၢမ်ႈပူၼ်ႉသင်ၼႆ ၼႂ်းမေႃးၶ ဢေႃးၶလူင်သီႇၽၵၢၼ်သီႇမႄႈၼႃႇ၊ ၼႂ်းၵႃႇမေႃးၶၼႃႇ၊ ၵႃႇမေႃးၶၼႃႇ၊ ၵႃႇမမေႃးၶၼႃႇ။ တေလႆႈၶၢမ်ႈပႅတ်ႈ ၼႂ်းၵႃႇမမေႃးၶ ထိုင်ၾင်ႇတၢင်းပုၼ်ႉ။ တေလႆႈၶတ်းၸႂ်ၶၢမ်ႈၵႂႃႇ တီႈဢၼ်မၼ်းမီးႁူဝ်သိုၵ်း ၵိလေႇသႃႇသွင်တူဝ် တီႈပႂ်ႉထႃႈဝႆႉၼႆႉ ပႂ်ႉႁႄႉႁပ်ႉတပ်ႉဝႆႉ ၵူႈၸိူဝ်ႉၵူႈလွင်ႈဢႃႉ။ ၵိလေႇသႃႇ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ သွင်တူဝ်ၼႆႉ ပဵၼ်ၽူႈ ပိူၼ်ႈႁွင်ႉဝႃႈ ပဵၼ်ၽူႈပၼ်ႇၸႃႇၵၢၼ် ၼႃႇ တႃႇတေႁႄႉႁပ်ႉတပ်ႉ ၵူႈၸိူဝ်ႉၵူႈလွင်ႈဢႃႉ ႁိုဝ်လႄႈ ႁဝ်းတေဢမ်ႇၸၢင်ႈလွတ်ႈၶဝ်ႈပႆလႆႈၼၼ်ႉ။ မၼ်းၵေႃႈႁႄႉႁၢပ်ႇတၢပ်ႇႁဝ်း ၵူႈၽၢႆႇၵူႈပၢႆးဢႃႈ။ ပေႃးၸိူင်ႉၼၼ် ပေႃးႁဝ်းႁတ်းႁၢၼ်ႁၢၼ်ၼႆလႄႈ ပႆတၢင်းၼႃႈတိၵ်းတိၵ်း ၵူဝ်လွင်ႈဢၼ်ယၢပ်ႇၽိုတ်ႇ လွင်ႈဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးသေၼႆႉ ၵူဝ်ၼၼ်ႉၼႃႇ ၶတ်းၸႂ်လႄႈလူၺ်ႈ ၶတ်းၸႂ်လႄႈၽၢႆႇပႆ မိူၼ်ၶွၼ်ႈပႆၼမ်ႉပၢင်ႇလၢႆႇၼၼ်ႉၼႃႇ ၼမ်ႉမႁႃႇသမုတ်ႉတရႃႇၼၼ်ႉ မိူဝ်ႈၽႃႇယုမႃးၼႆႉၵေႃႈ မၼ်းမႃး ပေႃးၶိုၼ်ႈ ပဵၼ်ဝႃႈ ပဵၼ်သိပ်းသိပ်းဝႃးပုၼ်ႉၼႃႇ ပေႃးၶိုၼ်ႈ မၼ်းၶိုၼ်ႈမႃးၼၼ်ႉ ပေႃးၶတ်းၸႂ်ပႆတိၵ်းတိၵ်းၵေႃႈ သမ်ႉပွၼ်ႈပႆဢႃႈ။ မိူဝ်ႈမၼ်းႁႅင်းၵေႃႈႁႅင်း ၵူၺ်းၵႃႈ ပဵၼ်သိုဝ်ႈၵေႃႈယဝ်ႉဢႃႈ ႁိူဝ်းမၼ်းလႆ ၵူၺ်းၵႃႈ ၸိူၵ်ႈမၼ်းၶၢတ်ႇၵေႃႈယဝ်ႉ။ ဢမ်ႇပွၵ်ႈၼႆႉ ၸႂ်ႁဝ်းလႆပႆတၢင်းၼႆႉတၢင်းၼၼ်ႉ ၵူၺ်းၵႃႈ ၸိူၵ်ႈမၼ်းႁႂ်ႈၶၢတ်ႇၵေႃႈ ဢမ်ႇပဵၼ်သင်။ ပေႃးၸိူင်ႉၼၼ် ၼႂ်းၶေႃႈတီႈၼိုင်ႈၼၼ်ႉ ၵေႃႈႁႂ်ႈႁဝ်းမေႃဝၢင်းဝႃႈ ဢၼ်တီႈဝႃႈမႃးတင်းသဵင်ႈၼႆႉၼႆႉၵေႃႈ ႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတႃႇ။ ၼႂ်းပႃႇလိႁွင်ႉဝႃႈ ရူႇပၶၼ်ႇထဢၼတ်ႉတႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ႁဝ်းၵေႃႈတေဢမ်ႇႁၵ်ႉတူဝ်ၵူဝ်တၢႆပူၼ်ႉ။ တီႈဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆၵေႃႈ ပိူဝ်ႈႁဝ်းယုမ်ႇမႃးပဵၼ်တူဝ်ႁဝ်းၸႂ်ႁဝ်း။ ပေႃးၸိူင်ႉၼၼ် ပေႃးႁဝ်းႁူႉလွင်ႈတႄႉယဝ်ႉဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉလူးၼႆ ၵူၺ်းၵႃႈ မၼ်းသမ်ႉပဵၼ်ၽယူဝ်ႇၸၼ တႃႇႁဝ်းယူႇ။ ပေႃးႁဝ်းဢဝ်မေႃၸႂ်ႉမၼ်းၵေႃႈ ဢွၼ်မၼ်းႁဵတ်းတၢင်းလီၵေႃႈ တေလႆႈလီ၊ ဢွၼ်ႁဵတ်းတၢင်းမျၢတ်ႈ တေလႆႈမျၢတ်ႈ၊ ဢွၼ်မၼ်းပႆတၢင်းၽသိူတ်ႇၼႆၵေႃႈ ႁဝ်းၵေႃႈတေလႆႈ သဵၼ်ႈတၢင်းတီႈဢၼ်မၼ်းလီ တေလႆႈပဵၼ်ၽယူဝ်ႇၸၼ တေႃႇတူဝ်ၸဝ်ႈၵဝ်ႇ။ ၶွင်ၼႆႉ တီႈဢၼ်ႁဝ်းၸုၼ်ႉၽႃႈဝၢင်းယဝ်ႉ မၼ်းဢမ်ႇၸႂ်ႈၶွင်ႁဝ်း ႁဝ်းၵေႃႈတေၶတ်းၸႂ်ၸဵဝ်းထိုင်ဢိတ်းၼိုင်ႈဢႃႈ။ ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းၵေႃႈၵူဝ်ဝႃႈ မၼ်းပဵၼ်တႂ်ႈပဵၼ်ၼိူဝ်၊ ၵူဝ်မၼ်းလူႉ မၼ်းၵွႆ မၼ်းၵူၼ်ႈ မၼ်းပင်း၊ ဢမ်ႇပေႃးၶႂ်ႈႁတ်းၸႂ်ႉမၼ်းၼၼ်ႉၼႃႇ၊ သေလၢႆမၼ်း ဢမ်ႇပေႃးၶႂ်ႈၸႂ်ႉမၼ်း။ ပိူဝ်ႈဝႃႈ မဵဝ်းႁဝ်း ပိူၼ်ႈႁႂ်ႈဢဝ်မႃးၸႂ်ႉၼၼ်ႉၼေႃႈ၊ မိူၼ်မဵဝ်းပဵၼ်ၶဝ်ႈပဵၼ်ၶွင်ၼၼ်ႉၼႃႇ ပိူၼ်ႈႁႂ်ႈၸႂ်ႉ။ ပေႃးဢဝ်ဝႆႉယူႇတိၵ်းတိၵ်းၼႆ မၼ်းတေမူတ်းဢႃႇယု မိူၼ်ၶွင်ၵိၼ်ၼၼ်ႉ။ သမ်ႉၸႂ်ႉလႄႈ ဢဝ်ဝႆႉတိၵ်းတိၵ်းၵေႃႈ ထိုင်ၶိင်ႇမၼ်းမႃး မူတ်းဢႃႇယုဢႃႈ။ မၼ်းၸၢင်ႈၵိၼ်ဢႃႈ၊ ပေႃးၵိၼ်ၵေႃႈ တွင်ႉၸဵပ်း ပဵၼ်ႁၢၵ်ႇပဵၼ်ၶီႈႁႄႈၸိူင်ႉ မၼ်းမိူၼ်ၶွင်ၵိၼ်မႃးၵဝ်ႇ။ မဵဝ်းၶွင်ပိူၼ်ႈလူဝ်ႇဢဝ်ၸႂ်ႉၼႆႉ ႁဝ်းသမ်ႉဢဝ်ဝႆႉၼႆႉ ႁဵတ်းပႆႁဵတ်းမႃး ဢႃႇယုမူတ်းႁင်းၵူၺ်းဢႃႈ။ မၼ်းၸၢင်ႈၸႂ်ႉပရယူဝ်ႇၸၼႁင်းတႄႉ။ ပေႃးၸိူင်ႉၼၼ်ၵေႃႈ ယႃႇပေႁႂ်ႈတၼ်းဢႃႇယုမၼ်းသဵင်ႈ။ မၼ်းၸၢင်ႈၸႂ်ႉလႆႈ။ မိူဝ်ႈမၼ်းပဵၼ်ၶိူင်ႈတႃႇတေႁဵတ်းႁႂ်ႈႁဝ်းၸႂ်ႉၼႆၵေႃႈ ႁဝ်းလူဝ်ႇၸႂ်ႉတိၵ်းတိၵ်း။ ၸႂ်ႉႁႂ်ႈမၼ်းလိူၼ်တၢင်းပႆၼႂ်းတၢင်းပရသိူတ်ႇ တီႈမၼ်းပဵၼ်ၽယူဝ်ႇၸၼ။ ရၢင်ႇၵၢႆႁဝ်းၼႆႉၵေႃႈ မိူၼ်ၵၼ်ၼႃႇ ပဵပ်ႇထဵပ်ႇ။ ႁဝ်းၵေႃႈဢွၼ်မၼ်းႁဵတ်း သဵၼ်ႈတၢင်းတီႈပရသိူတ်ႇ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်။ ယႃႇပေၵူဝ်ဝႃႈ မၼ်းတေယွမ်းပႆ၊ ယႃႇပေၵူဝ်ဝႃႈ ပၼ်ယဝ်ႉမၼ်းတေသဵင်ႈ၊ ယိင်ႈပၼ်ၵေႃႈယိင်ႈလႆႈၼၼ်ႉၼႃႇ၊ ယိင်ႈႁိုဝ်ၵေႃႈယိင်ႈၵိုၼ်းၼၼ်ႉၼႃႇ၊ မၼ်းယွမ်းပႆတၢင်းၼႆႈၼႆႉ မၼ်းသမ်ႉတေလီလိူဝ်သေၵဝ်ႇထႅင်ႈ၊ သမ်ႉတေမျၢတ်ႈလိူဝ်သေၵဝ်ႇထႅင်ႈ၊ သမ်ႉတေဢသၢၵ်ႈယၢဝ်းလိူဝ်သေၵဝ်ႇထႅင်ႈ။ ဢၼ်ဝႃႈ ၶႂၢမ်းမၢႆ တီႈဢၼ်ႁဝ်းႁိုဝ် ႁဝ်းပၼ် ႁဝ်းဢမ်ႇၶႂ်ႈလႆႈ၊ မၼ်းၸႂ်ႈတူဝ်ႁဝ်း၊ ႁဝ်းလူဝ်ႇၸႂ်ႉမၼ်း ႁဵတ်းၵၢၼ်မၼ်းပႆတိၵ်းတိၵ်း၊ ယႃႇပေသေလၢႆၼႃႇ။ ဢၼ်လီသေလၢႆၼၼ်ႉ သေလၢႆၶိင်ႇ သေလၢႆၶၢဝ်းယၢမ်းဝေးလႃး တီႈဢၼ်မၼ်းမီးၵႃႈမီးၶၼ်၊ ဝၼ်းလႂ်ဝၼ်းၼၼ်ႉၵေႃႈ မီးၵႃႈမီးၶၼ်၊ ၶိင်ႇလႂ်ၶိင်ႇၼၼ်ႉၵေႃႈ မီးၵႃႈမီးၶၼ်၊ ဢၼ်ၼႆႉလီသေလၢႆ။ တၢင်းၸိူဝ်းၼႆႉ မၼ်းပေႃးလီသေလၢႆၼႃႇ။ ဢၼ်သေလၢႆၼႆႉ ဝေးလႃးဢၼ်ႁဝ်းႁဵတ်း ၸင်ႇဝႃႈ တူဝ်ၼႆႉ ႁူဝ်ၸႂ်ၶွင်ႁဝ်း မၼ်းပဵၼ်ဢၼတ်ႉတႃႇၼႆႉ၊ ရူႇပၶၼ်ႇထဢၼတ်ႉတႃႇ။ ၵႃႈၼႆႉ သွင်မႃးၼႆႉ မၼ်းလိုၵ်ႉလိူဝ်သေတူဝ်ၼႆႉ ပဵၼ်ၸႂ်။ ၸႂ်ၼႆႉတူၺ်းယၢပ်ႇၼႃႇ ၽိင်ယၢပ်ႇၼႃႇ တူဝ်ၼႆႉယင်းငၢႆႈ ပေႃးမၼ်းၸဵပ်း ႁဝ်းလူဝ်ႇပေႉၸႂ် ႁဝ်းလူဝ်ႇလႆႈပေႉလႄႈ ႁဝ်းလူဝ်ႇႁတ်းၸုၼ်ႉၼႆလႄႈ ႁဝ်းဢမ်ႇၼိုင်ၵေႃႈယဝ်ႉ။ မၼ်းပဵၼ်ဢၼ်ၼိုင်ႈဢၼ်လဵဝ်ၼႃႇ ၸႂ်မၼ်းၽွင်ႈပိဝ်လူင်း ပေႃးမၼ်းၸဵပ်းမႃး ၵူၺ်းၵႃႈ ၸႂ်ၼႆႉ မိူဝ်ႈမၼ်းပႆႇၸဵပ်းၼႆႉ မၼ်းၵေႃႈပႆၸွတ်ႇပႆၸႄႈ ပႆတၢင်းလင်ၵေႃႈပႆ ပႆတၢင်းၼႃႈၵေႃႈပႆ ႁၼ်ယူႇၵေႃႈဢမ်ႇပဵၼ် ပိၸႃရၼႃသင် ပိၸႃရၼႃၵေႃႈသမ်ႉဢမ်ႇႁၼ် ယဝ်ႉၵေႃႈ ဢဝ်မႃးလေႃးလႄးသုၼ်သၢၼ်ၵၼ်ၼႆႉ တၢင်းလင်ၼႆႉသင် တၢင်းၼႃႈၼႆႉသင် မိူဝ်ႈလဵဝ် ၼၼ်ႉၼႆႉသင်ၼႆႉ ဢဝ်လေႃးလႄးသုၼ်သၢၼ်ၵၼ်ၸိူင်ႉၼႆ ၸဵၼ်ႇၸႃႇပႆၵႂႃႇဝႃႈၵႂႃႇပဵၼ်ၼႃႇ။ ထမ်ႇမတႃႇၶွင်ၸႂ်ၼႆႉ ပေႃးဢမ်ႇႁူႉတၼ်းမၼ်းၼႆႉ မၼ်းပႆတိၵ်းတိၵ်းဢႃႈ။ ၵူၺ်းၵႃႈ ပေႃးႁူႉတၼ်းမၼ်းယဝ်ႉၼႆၵေႃႈ တႃႇမၼ်းတေပႆဝႆး မၼ်းၵေႃႈၼၢၼ်းပႆ၊ တႃႇတေပႆၼမ်ၵေႃႈပႆၵႄႇ။ ပေႃးႁဝ်းႁူႉတၼ်းမၼ်း ပေႃးဢမ်ႇႁူႉတၼ်းမၼ်းၼႆႉ ဢဝ်မၼ်းဝႃႈၼႆၵေႃႈ မိူၼ်ၽုၼ်ဝႃႈ၊ ပေႃးတေဢဝ်ၸႂ်ဝႃႈၼႆ မိူၼ်ၽုၼ်ဝႃႈ။ ပေႃးလွတ်ႈၵႃး ပႆလႄႈသင်ၸိူင်ႉၼႆ ပေႃးပႆၺႃးၽုၼ်ၼႆၵေႃႈ မၼ်းပိဝ် မၼ်းၽူင်ႉ မၼ်းၸၢင်ႈၼပ်ႉမၼ်းလႆႈ မၼ်းၼမ်ၼႃႇဝႃႈ။ ပေႃးဢဝ်ၽုၼ်ဝႃႈ တေၼပ်ႉပဵၼ်ၼိုင်ႈပဵၼ်သွင်ၼႆႉ မၼ်းငၢႆႈငၢႆႈ။ ပေႃးၸိူင်ႉၼၼ် ပေႃးဢဝ်ၸႂ်ဝႃႈၼႆ မိူၼ်ၼင်ႇၽုၼ်တီႈမၼ်းၽူင်ႉ ၼပ်ႉၶၢပ်ႈလႆႈဝႃႈ။ ပေႃးၸိူင်ႉၼၼ် ႁူႉဢၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇ မၼ်းဝူၼ်ႉၸဵၼ်ႇၸႃႇ တၢင်းလင်ၵေႃႈလီ တၢင်းၼႃႈၵေႃႈလီ ႁၼ်ယူႇၸဵၼ်ႇၸႃႇၵေႃႈလီ ၸဵၼ်ႇၸႃႇယူႇလႄႈ ဢမ်ႇႁၼ်ၵေႃႈလီ။ ၸႂ်ၼႆႉ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆ ၵွပ်ႈပိူဝ်ႈၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ဢၼ်လၢႆးၵၢၼ်ႁဵတ်းမၼ်းၼႃႇ ႁဵတ်းၸိူင်ႉၼႆ။ တႄႇဝႃႈ မၼ်းမႃးတီႈတူဝ်ၼႆႉၵေႃႈ ႁဝ်းဝၢင်းဝႃႈ ဢမ်ႇၸႂ်ႈတူဝ်၊ မႃးတီႈၸႂ်ၼႆႉၵေႃႈ ဝၢင်းဝႃႈ မၼ်းဢမ်ႇၸႂ်ႈၸႂ်။ ၸႂ်ၼႆႉ မၼ်းဢမ်ႇၸႂ်ႈၵဝ်၊ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ တႄႉၼႆႉ ပေႃးမၼ်းပူၼ်ႉၸႂ်မႃးယဝ်ႉၼႆႉ မၼ်းသမ်ႉမႃးတီႈဝေႇတၼႃႇ။ ပေႃးလႆႈႁဵတ်းမၼ်းဝႃႈတႄႉတႄႉၼႆၵေႃႈ ဝေႇတၼႃႇၼႆႉ တႄႉမၼ်းႁၼ်ငၢႆႈႁၼ်ဝႆးၼၼ်ႉၼႃႇ၊ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၸိူဝ်းၼၼ်ႉၼႃႇ၊ ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇၸိူဝ်းၼၼ်ႉၼႃႇ၊ ဢၼ်ၼႆႉႁွင်ႉပဵၼ်ဝေႇတၼႃႇသဵင်ႈသဵင်ႈ။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇ မႆႈ ၵတ်း ဢွၼ်ႇ ၶႅင် သူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ၵိူတ်ႇ လပ်း ၸိူဝ်းၼႆႉ ၼႆႉမၼ်းပဵၼ်တူဝ်ဝေႇတၼႃႇသဵင်ႈသဵင်ႈ။ ၸဵပ်းၸဵပ်း မၼ်းဢမ်ႇၸႂ်ႈၵဝ်၊ သႅပ်ႇသႅပ်ႇ မၼ်းဢမ်ႇၸႂ်ႈၵဝ်ၼႃႇ၊ ၼဵတ်းၼဵတ်း သၢၼ်ႇသၢၼ်ႇ ၵွၼ်ႇၵွၼ်ႇ ၶိုၼ်ႈၶိုၼ်ႈ မွႆႇမွႆႇ ၵႅၼ်ႇၵႅၼ်ႇ မၼ်းဢမ်ႇၸႂ်ႈၵဝ်ၼႃႇ၊ မၼ်းပဵၼ်ဢၼတ်ႉတႃႇ။ ပေႃးဢဝ်လၢႆးႁႅပ်ႇမၼ်းဝႃႈတႄႉၵေႃႈ ၸဵပ်းၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ။ ပေႃးလၢႆးႁႅပ်ႇမၼ်းဝႃႈ လၢႆးႁႅပ်ႇမၼ်းဝႆးဝႆးဝႃႈတႄႉၵေႃႈ မၼ်းမီးသၢမ်တူဝ်ၵၼ်။ မၼ်းဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၵၼ်ၼႃႇ။ ၼႂ်းၶၼ်ႇထႃႇတင်းႁႃႈၼႆႉ မၼ်းမႃးယေႃႇပဵၼ်သၢမ်တူဝ်။ တီႈတႄႉမၼ်းပဵၼ်ၶၼ်ႇယူႇ ၶၼ်ႇထႃႇတင်းႁႃႈ။ ပေႃးယေႃႇမႃး ယင်းမီးသွင်တူဝ်ၵၼ်ၼႃႇ၊ ပဵၼ်ရုပ်ႈလႄႈပဵၼ်ၼၢမ်းဢႃႉ၊ ရုပ်ႈပထမ်ႇလႄႈ ၼႃႇမထမ်ႇၼႆႉ။ တႄႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ပေႃးမႃးယေႃႇတႄႉ မၼ်းမီးဢၼ်ၼႆႉ။ တူဝ်လႄႈၸႂ် ပေႃးႁဝ်းၵႂၢင်ႈဢဝ် တူဝ်လႄႈၸႂ်လႄႈၸဵပ်းၼႆႉ ဝႃႈမၼ်းတႄႉ ဝႃႈယူႇတီႈၵဝ်တီႈလဵဝ်။ တူဝ်လႄႈၸႂ်လႄႈၸဵပ်းၼႆႉ ပဵၼ်တုၵ်ႉၶ။ တုၵ်ႉၶ တီႈမၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇဝႃႈလႆႈ ပဵၼ်ဢၼတ်ႉတႃႇ။ ဢသၢၼ် မီးလွၼ်ႉ မီးၵႅၼ်ႇ မီးၵႅၼ်ႇ မီးသၢၼ်သင် ဢသၢၼ်မၼ်း ၸွင်ႇပႃႇႁဝ်းတေပႆယိုတ်းယၵ်ႉၵပ်းမၼ်းဝႃႈ ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ၵဝ်လိူဝ်ဢွၵ်းလိူဝ်ၸႂ်ၼႃႇလူး ၸဵပ်းၼႃႇလူး ၶၢၼ်ၸႂ်ၼႃႇလူး မၼ်းၶႂ်ႈၶၢမ်ႇလႆႈလူး။ ဢၼ်ၼႆႉ ယႃႇပေႁႂ်ႈမၼ်းမီး။ ၸွင်ႇဝႃႈ ၼႂ်းရယႃႉဝေႇလႃႇ 2 ၸူဝ်ႈမူင်းၼႆႉ ႁဝ်းၵေႃႈၽိုၵ်းတူၺ်းလီလီ။ တင်ႈတႄႇႁဝ်းယၢမ်ႈႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ႁဝ်းၵေႃႈသမ်ႉၶိုၼ်းဢဝ်တၢင်းႁၼ်ဢၼ်ၸွပ်ႇ တၢင်းႁၼ်ဢၼ်မႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ။ ႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢဝ်ဢၼ်ၼႆႉ ၶဝ်ႈပႆႁဵတ်းၵၢၼ်ၸွမ်း ဢၼ်တီႈႁဝ်းယုမ်ႇဝႃႈမၼ်းမီး မီးႁူဝ် မီးမိုဝ်း မီးၶႃ မီးတူဝ် မီးၸႂ် မီးၸဵပ်း။ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼ်ၼႆႉ တၢင်းႁၼ်ၽိတ်း တၢင်းႁၼ်ၸွပ်ႇ။ ပေႃးတၢင်းႁၼ်ၽိတ်း တၢင်းႁၼ်ၸွပ်ႇ ၽုတ်းပေႃႇမႃးၼႆၵေႃႈ တၢင်းႁၼ်ဢၼ်ၸွပ်ႇၼႃႇ ႁွင်ႉဝႃႈ သမ်ႇမႃႇတိတ်ႉထိ။ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ မၼ်းပဵၼ်ႁူဝ် မၼ်းပဵၼ်ၶႃ မၼ်းပဵၼ်မိုဝ်း မၼ်းပဵၼ်တူဝ် မၼ်းပဵၼ်ၸႂ် မၼ်းပဵၼ်ၸဵပ်း။ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ။ ပႆႁဵတ်းၵၢၼ်ၸွမ်း တီႈဢၼ်မၼ်းတၢင်း မီးတၢင်းႁၼ်ၽိတ်း ႁၼ်ၸွပ်ႇ ဢဝ်သမ်ႇမႃႇတိတ်ႉထိ ၶဝ်ႈပႆႁဵတ်းၵၢၼ်။ ၵေႃႈၼႆႉ သမ်ႇမႃႇသင်ႇၵပ်ႉပ လႄႈ မိတ်ႉသႃႇသင်ႇၵပ်ႉပ။ မိတ်ႉသႃႇသင်ႇၵပ်ႉပၼႆႉ ၽိၸႃႇရၼႃႇဢမ်ႇၸွပ်ႇ၊ လွင်ႈတၢင်းတႅပ်းတတ်းမၼ်းဢမ်ႇၸွပ်ႇ။ လွင်ႈတၢင်းဢၼ်မၼ်းသေႃးသူၼ်းလႄႈ မၼ်းတႅပ်းတတ်းၼၼ်ႉၼႆႉ မၼ်းဢမ်ႇၸွပ်ႇၼႆႉ မၼ်းဢမ်ႇၸွပ်ႇၸိူင်ႉႁိုဝ်ၼႆႉ ၵွပ်ႈပိူဝ်ႈႁၼ်ၽိတ်းဝႆႉယဝ်ႉလႄႈ မၼ်းၵေႃႈသေႃးသူၼ်း ႁႂ်ႈႁဝ်းၽိၸႃႇရၼႃႇၽိတ်းလႄႈ ႁႂ်ႈႁဝ်းၼိုင် ႁႂ်ႈႁဝ်းတူင်ႉ ႁႂ်ႈႁဝ်းၶၢႆႉ ႁႂ်ႈႁဝ်းယၢႆႈ ႁႂ်ႈႁဝ်းပိုတ်ႇတႃမိုၼ်းတႃ ႁႂ်ႈႁဝ်းမွင်းၶိင်ႇမွင်းၶၢဝ်းမွင်းယၢမ်း။ ဢၼ်ၼႆႉပွင်ႇဝႃႈ တၢင်းၽိၸႃႇရၼႃႇၼႆႉ မၼ်းဢမ်ႇၸွပ်ႇယဝ်ႉ၊ တၢင်းႁဵတ်းၼႆႉ မၼ်းဢမ်ႇၸွပ်ႇဢႃႈ မၼ်းဢမ်ႇၸႂ်ႈယဝ်ႉ။ ၵမ်းၼႆႉ ၼင်ႇႁိုဝ်လႄႈ မၼ်းတေၸႂ်ႈ မၼ်းတေၸွပ်ႇၼၼ်ႉၼႆၵေႃႈ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉၵွၵ်းဢွၵ်ႇ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ပဵၼ်ႁိုဝ်ၵေႃႈယဝ်ႉ 2 ၸူဝ်ႈမူင်းၼႆႉ ႁႂ်ႈမၼ်းလႆႈ။ ပိူၼ်ႈၽိုၼ်ႉၵေႃႈ ဢမ်ႇၽိုၼ်ႉ၊ ပိူၼ်ႈၼိုင်ၵေႃႈ ဢမ်ႇၼိုင်၊ ပိူၼ်ႈၶၢႆႉၵေႃႈ ဢမ်ႇၶၢႆႉ၊ ပိူၼ်ႈၵေႃႈပဵၼ်ၶွၼ်ႈ ၵဝ်ၵေႃႈပဵၼ်ၶွၼ်ႈ။ ပိူၼ်ႈၵေႃႈမီးမိူၼ်ၵဝ်ဢႃႈ၊ မီးၶႃသွင်ၶွၼ် မိုဝ်းသွင်ၶွၼ် ႁူဝ်ၼိုင်ႈပွတ်း တူဝ်ၼိုင်ႈပွတ်း မီးမိူၼ်ၵၼ်။ ပိူၼ်ႈႁဵတ်းလႆႈၵေႃႈ ၵဝ်ႁဵတ်းလႆႈ၊ ဝႆႉၸႂ်ၸိူင်ႉၼႆၵမ်း၊ ဝႆႉၸႂ်ႁတ်းႁတ်းၸိူင်ႉၼႆၵမ်း။ ပေႃးပဵၼ်ၸိူင်ႉၼႆတိၵ်းတိၵ်းယဝ်ႉၼႆတႄႉၵေႃႈ မၼ်းၶၢတ်ႇမၼ်းတွင်းၼႆႉ မၼ်းပဵၼ်လႆႈ၊ တီႈၶၢတ်ႇတီႈတွင်း ဝၼ်းၼိုင်ႈ ဝၼ်းၼိုင်ႈၵေႃႈဝၼ်းၼိုင်ႈ။ ပေႃးႁဝ်းၵႆႉႁဵတ်း ၵႆႉလၢင်ႉ ၵႆႉပွတ်း ၵႆႉသုၵ်ႈ ၵႆႉသီယူႇၵေႃႈ မၼ်းၶၢမ်ႈလႆႈၼႃႇ။ ၵိလေႇသၢၼ်ႇဝၼ်းၼၼ်ႉ မၼ်းတိုၼ်းၵွႆဝၼ်းၼိုင်ႈ။ ပိူဝ်ႈၵႃႈ မိူဝ်ႈမၼ်းတေၵွႆၼႆၵေႃႈ ႁဝ်းၵေႃႈတေလႆႈၸႂ်ႉၶိူင်ႈ ဢိင်ဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၽဝ်တိၵ်းတိၵ်းဢႃႈ ၵိလေႇသႃႇၼၼ်ႉ မၼ်းၸင်ႇတေပေႉလႆႈဢႃႈ။ တႄႇဝႃႈ ၶမ်ႈတႄႉ မၼ်းၵူဝ်ၾႆးၼၼ်ႉၼႃႇ။ ပေႃးမၼ်းပဵၼ်ၶမ်ႈၸႅတ်ႈၼႆၵေႃႈ မၼ်းၽဝ်တိၵ်းတိၵ်းၵေႃႈ ဢၼ်ၸႅတ်ႈမၼ်းတေဢွၵ်ႇမႃး။ တီႈဢၼ်မၼ်းၵႅၵ်ႉမၼ်းပွမ် တီႈဢၼ်ပိူၼ်ႈလေႃႇၵၼ်ၼၼ်ႉၼႃႇ မၼ်းတေႁၢႆပႆ။ ၵေႃႈတေလႆႈပိုင်ႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ ၽဝ်တိၵ်းတိၵ်း။ တႄႇဝႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ မိူၼ်ႁဝ်းႁုင်ၶဝ်ႈ တူၼ်ႈၾႆးမၼ်းလုၵ်ႉလုၵ်ႉ ပေႃးၼမ်ႉႁႅင်ႈၵေႃႈ ၶဝ်ႈၵေႃႈသုၵ်းဢႃႈ။ မၼ်းမိူၼ်ၸိူင်ႉၼၼ်ၼႃႇ ၵၢၼ်ဢၼ်ႁဝ်းၼင်ႈတြႃး ၸၢင်ႈထိုင်ပတိပတ်ႉၵၼ်ႇတႃႇ ႁဝ်းတေဝႆႉဝၢင်းတူဝ်ဝၢင်းၸႂ်လႆႈၼၼ်ႉ ၵေႃႈတေလႆႈပိုင်ႈၽဝ်ယဝ်ႉၽဝ်ထႅင်ႈ။ လႄႈၵေႃႈ ပိူဝ်ႈၶိူင်ႈဢီႈသင်ၵေႃႈယဝ်ႉဢႃႈ တႃႇမၼ်းတေၽဝ်ၵိလေႇသႃႇလႆႈၼႆႉ မၼ်းၽဝ်လႆႈ ပေႃးမၼ်းမီးၶိူင်ႈသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းၸင်ႇၽဝ်လႆႈ။ ပေႃးၸိူင်ႉၼၼ်ၼႆၵေႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႈႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတႃႇ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတႃႇ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတႃႇ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုၼ်ႈ ယွတ်ႇ ပဵၼ် လုၵ်ႉ။ ထမ်းၸႂ်ႈႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုၼ်ႈ ယွတ်ႇ ၼႆႉပဵၼ်ဢၼတ်ႉတႃႇ။ ၼႆႉၵေႃႈ ဝူၼ်ႉသဵၼ်ႈၸၢႆးယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆႉပူၼ်ႉတီႈ ယႃႇပေဝႃႈထိုင်ပူၼ်ႉတီႈ တီႈဢၼ်ႁဝ်းႁၼ်လႄႈသင် တီႈဢၼ်ႁဝ်းဝူၼ်ႉသဵၼ်ႈၸၢႆးၼၼ်ႉလႄႈသင် ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ။ ဝူၼ်ႉၸဵၼ်ႇၸႃႇ တေႃႇထိုင်ၸဵပ်းၼၼ်ႉသုတ်း၊ ဝူၼ်ႉၸဵၼ်ႇၸႃႇ တေႃႇထိုင်တုၵ်ႉၶၼၼ်ႉသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပၢႆႈ။ ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢၼ် ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေၸႃႇၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႈၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝတႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်းမႃးလၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼီႉ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽႃႇၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉ ၺႃႇတိၵႃႇ ၶူးဝႃး ဢုပၸ်ႉၸႃႇ ဢႃႇၸၢၼ်ႇ ၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပ္ပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.